ထူပ်းၵၼ်ထႅင်ႈယဝ်ႉ ၼႆၶႃႈၼေႃႈ။ မႃးႁူပ်ႉမႃးထူပ်းၵၼ်ထႅင်ႈယဝ်ႉ ၼႆၶႃႈၼေႃႈ။ ဢၼ်မိူဝ်ႈၼႆႉၵေႃႈ တေမႃးသွၼ်ၼႄငၢႆႈငၢႆႈ ၼႆၶႃႈၼေႃႈ။ သွၼ်တူၺ်းမၢႆလပ်ႉ မၢႆလပ်ႉၾဵတ်ႉပုၵ်ႉႁဝ်း ၼႆၶႃႈၼေႃႈ။ ပီ 2021 ၼႆၶႃႈၼေႃႈ။ ငၢႆႈငၢႆႈၵူၺ်းၶႃႈ။ ယႃႇပေၵႂႃႇတူၺ်းၼႂ်းဢႅပ်ႉမၼ်း ၼႆၶႃႈၼႃႇ၊ မၼ်းတေဢမ်ႇႁၼ်လႆႈ ၼႆၶႃႈၼေႃႈ။ ႁႂ်ႈမႃးတူၺ်းတီႈဢၼ်ၼႆႉၶႃႈၼေႃႈ။ ၶဝ်ႈမႃးတီႈ ၵူးၵိူဝ်ႇ ၼႆၶႃႈၼေႃႈ၊ ၵူးၵိူဝ်ႇ ၶရူမ်း ၼႆၶႃႈၼေႃႈ။ ဢၼ်ၼႆႉၶႃႈၼႃႇ။ တႆးၵေႃႉၶဝ်ၵေႃႈ တေမီးၵၼ်ၵူႈၵေႃႉၵူႈၵူၼ်းယူႇၶႃႈၼေႃႈ။ ၵွပ်ႈဝႃႈ ဢၼ်ၼႆႉၵေႃႈ မၼ်းၵိုၵ်းမႃးၵူႈၶိူင်ႈ ၼႆၶႃႈၼေႃႈ။ ၶဝ်ႈၵႂႃႇတူၺ်းၸွမ်းၵၼ်ၶႃႈ။ ပေႃးၶဝ်ႈမႃးၼႃႈၼႆႉ ႁႂ်ႈၶဝ်ႈၵႂႃႇတီႈသၢမ်လဵပ်ႈ ၶဝ်ႈၵႂႃႇတီႈၼႆႈၶႃႈၼေႃႈ။ ၶဝ်ႈတီႈၼႆႈ ၶဝ်ႈတီႈၼႆႈ ယဝ်ႉၵေႃႈ ၶဝ်ႈတီႈ သႅတ်ႉထိင်ႇ ၼႆၶႃႈၼေႃႈ။ သႅတ်ႉထိင်ႇ ယဝ်ႉၵေႃႈ ပေႃးၶဝ်ႈမႃးၼႃႈၼႆႉ ၶဝ်ႈမႃးတီႈဝႃႈ ရႁတ်ႉၽၢၼ်ႇ ၼႆၶႃႈၼေႃႈ။ ရႁတ်ႉ ၶဝ်ႈမႃးတီႈ ရႁတ်ႉၽၢၼ်ႇ ယဝ်ႉၵေႃႈ ဢၼ်ႁဝ်းဢဝ်မၢႆ ၵျီးမေးလ်သင် မၢႆလပ်ႉလႄႈသင်ၼႆႉ ဢၼ်ႁဝ်းဢဝ်ၵျီးမေးလ်ႁဵတ်းဝႆႉလႄႈသင် မၢႆၾူၼ်းႁဵတ်းဝႆႉလႄႈသင် ၼႆၶႃႈၼေႃႈ။ ဢၼ်မၼ်းဢမ်ႇတွင်းလႆႈမၢႆလပ်ႉမၼ်း ၼႆၶႃႈၼေႃႈ။ ႁႂ်ႈမႃးတူၺ်းပၼ်တီႈၼႆႈ ၼႆၶႃႈၼေႃႈ။ ႁႂ်ႈမႃးတူၺ်းတီႈၼႆႈ ၼႆၶႃႈၼေႃႈ။ ၶဝ်ႈမႃးတီႈ ရႁတ်ႉၽၢၼ်ႇ တီႈပၼ်းထိုၵ်းဝႆႉ ၼႆၶႃႈၼေႃႈ။ ယဝ်ႉၵေႃႈ ႁႂ်ႈဢူၺ်းၵေႃႉၶဝ်မႃးပိုတ်ႇပၼ်တီႈတႃၼႆႉ ၼႆၶႃႈၼေႃႈ။ ၼႆၶႃႈၼေႃႈ။ ယဝ်ႉၵေႃႈ ႁဝ်းတူၺ်းမၢႆလပ်ႉႁဝ်းသေ တႅမ်ႈဝႆႉၵေႃႈလႆႈ ပၼ်းထိုၵ်းဝႆႉၵေႃႈလႆႈ ၼႆၶႃႈၼေႃႈ။ ဢွၼ်တၢင်းသုတ်းၵေႃႈ ထွႆမႃး ထွႆမႃးၶႃႈၼေႃႈ။ ပေႃးဝႃႈႁဝ်းဢမ်ႇတွင်းမၢႆလပ်ႉႁဝ်းၼႆ ႁႂ်ႈႁဝ်းၶဝ်ႈၵႂႃႇတီႈၼႂ်း ၵူးၵိူဝ်ႇ ၶရူမ်း မိူၼ်ၵဝ်ႇ ၼႆၶႃႈၼေႃႈ။ ဢၼ်မိူဝ်ႈၼႆႉၵေႃႈ တေမီးၼင်ႇၼႆၵူၺ်းၶႃႈၼေႃႈ။ ယဝ်ႉၵေႃႈ ယႃႇလိုမ်း ၵူတ်းလၢႆႉ ၵူတ်းသျႄး ၵူတ်းသပ်ႉသၶရၢႆႉပၼ် ၸွင်ႈၶႃႈႁဝ်း ၸွမ်ၽႃးသွၼ်း IT သေၵမ်းၶႃႈ။ မႂ်ႇသုင်ၶႃႈ။